ႁဝ်းတေဢဝ်တင်းႁူဝ်ၶေႃႈဢၼ်ဝႃႈ ႁႂ်ႈၵူၼ်းမီးၵႃႈၶၼ်ၼႆႉ ႁူဝ်ၶေႃႈဝႃႈၵေႃႈ ၵူၼ်းမီးၵႃႈၶၼ် ႁူဝ်ၶေႃႈဝႃႈၶႃႈၵေႃႈ ၸင်ႇတွင်းၶႃႈ ပႆၶႃႈ ၵူၼ်းမီးၵႃႈၶၼ် ၸင်ႇတၵႃႇၶဝ် တီႈၼႆႈ ယိင်းၸၢႆးၶဝ် တင်းသဵင်ႈတင်းလၢႆ ႁဝ်းၶႃႈ ၵိူတ်ႇပဵၼ်ၵူၼ်း မူၼ်းပဵၼ်ႁၢင်ႈမႃးယဝ်ႉ။ ႁဝ်းၵိူတ်ႇမႃးပဵၼ်ၵူၼ်းၼႆႉ ၸွင်ႇၶႂ်ႈမီးၵႃႈၶၼ် ၶႂ်ႈမီးၵႃႈၶၼ် ၶႂ်ႈမီးၵႃႈၶၼ်ဢေႃႈ။ တွၼ်ႈတႃႇႁဝ်းၵိူတ်ႇပဵၼ်ၵူၼ်း မူၼ်းပဵၼ်ႁၢင်ႈမႃးၼႆႉ တွၼ်ႈတႃႇႁဝ်းပေႃးမီးၵႃႈၶၼ်ဢၼ်ဝႃႈၼၼ်ႉၼႆၸိုင် ႁဝ်းၶႃႈတေလႆႈႁဵတ်းသင်ႁိုဝ် ယဝ်ႉၵေႃႈ ႁဝ်းၶႃႈတေလႆႈယူႇသဝ်းသင်ႁိုဝ် ႁႂ်ႈပေႃးမီးၵႃႈၶၼ်ၵႂႃႇ သူႇႁဝ်းပဵၼ်ၵူၼ်းၼႆႉၼႆႉ ၽြႃးပဵၼ်ၸဝ်ႈႁဝ်းဝႃႈႁိုဝ်ၼႆၸိုင် လုၵ်ႈႁဝ်းၶဝ်တင်းသဵင်ႈဢိူၺ်း ဝႃႈ တႃႇႁႂ်ႈႁဝ်းယူႇသၢင်ႈသဝ်းၼႂ်းလေႃးၵႃႉၶူင်းၵၢင်ၼႆႉ ႁဝ်းၶႃႈတင်းသဵင်ႈတင်းလၢႆ ၵိူတ်ႇမႃးၼႂ်းလေႃးၵႃႉၶူင်းၵၢင်ၼႆႉ ႁဝ်းၶႃႈပဵၼ်ၶႅၵ်ႇသူႇၵပ်းၵူၺ်း။ ႁဝ်းၶႃႈပဵၼ်သင်ၼေႃႈ။ ပဵၼ်ၶႅၵ်ႇသူႇၵပ်းၵူၺ်းဢေႃႈ။ ပဵၼ်ၶႅၵ်ႇယဝ်ႉၼႆၸိုင် ႁဝ်းမႃးႁဵတ်းၶႅၵ်ႇပိူၼ်ႈ။ ပေႃးႁဝ်းမႃးႁဵတ်းၶႅၵ်ႇၼႆ ႁဝ်းတေလႆႈၶိုၼ်းမိူဝ်းႁႃႉ လႆႈၶိုၼ်းမိူဝ်း။ ၵူၺ်းၵႃႈ ႁဝ်းသမ်ႉၶႂ်ႈႁဵတ်းႁိုဝ် သမ်ႉလိုမ်းပႅတ်ႈမိူဝ်းယူႇမႃးႁိုင်ႁိုင်ယဝ်ႉၼႆ မိူၼ်ၼင်ႇပဵၼ်ႁိူၼ်းႁဝ်းဝႅၼ်ႇၸႃႉ ဢဝ်ငိုၼ်းလိုမ်း။ ၽြႃးပဵၼ်ၸဝ်ႈဝႃႈ ယႃႇပေပၼ်ၵၼ်လူင်တူဝ်လိုမ်းၶိင်း။ ႁဝ်းမႃးၼႂ်းမိူင်းၶူင်းၵၢင်ၼႆႉ ႁဝ်းမိူၼ်သင်ၼင်ႇ ၶႅၵ်ႇၶူင်းၵၢင်ၵူၺ်းၼႃႇ။ ႁဝ်းမိူၼ်သင်ၵူၺ်း။ မိူၼ်ၶႅၵ်ႇၶူင်းၵၢင်ၵူၺ်း။ ႁဝ်းမိူၼ်ၶႅၵ်ႇၶူင်းၵၢင်ၵူၺ်း။ မိူၼ်ၼင်ႇၼၼ်ဝႃႈ မႄႈလဵင်ႉႁဝ်းၶႃႈၼႆၸိုင် လႆႈယူႇပဵၼ် ဢၼ်ပဵၼ်မႄႈလဵင်ႉႁဝ်း ဢၼ်လႆႈသဵင်ႈၵၢင်ၵႂႃႇၼႆႉ လႆႈယူႇၶၢဝ်းတၢင်းၵႃႈႁိုဝ်။ 71 ၸိုဝ်ႈႁွင်ႉဢႃႈၼေႃႈ ပႃႈထွၼ်းၸႃႉ ၸႂ်ႈၸႂ်ႈ ပႃႈထွၼ်းၼေႃႈ ပႃႈထွၼ်းၼေႃႈၼႆႉ လႆႈယူႇပဵၼ် 71 ဢေႈ ၼႆႉ ယႃႇပေဝႃႈဢေႈ သူၵဝ်ႁဝ်းႁႃး တေလႆႈယူႇသဝ်းယူႇႁႃးဢေႈၵၼ်လႆႈ ၸွင်ႇႁူႉလႆႈ ၸွင်ႇဢမႃႇၶၢမ်ႇလႆႈ တေႃႈၼင်ႇၸဝ်ႈ ၸွင်ႇဢမႃႇၶၢမ်ႇ ၸွင်ႇၸႂ်ႈ ပေႃးတေလႆႈယူႇလႆႈယူႇႁႃး 70 ၼႆႉ ၸဝ်ႈၼႆႉ ဢမ်ႇပေႃးထၢင်ႇဢေႈ ပေႃးလႆႈဝႃႈၵေႃႈလႆႈ ပူၼ်ႉ 70 ဝႃႈၼႆ လႆႈဝႃႈၵၢမ်ႇလီတႄႉတႄႉၼႃႇ။ ပေႃးလႆႈဝႃႈၵေႃႈလႆႈ ဢမႃႇၶၢမ်ႇ ၵူၺ်းၵႃႈ ႁဝ်းတေယူႇထႅင်ႈလၢႆဝၼ်းၼႆ ၸွင်ႇဢမႃႇၶၢမ်ႇမႃး။ ႁဝ်းဝႃႈ ပေႃးဝႃႈႁဝ်းဝႃႈ ႁဝ်းယူႇဢသၢၵ်ႈတၢင်းၵူၼ်းႁဝ်းၼႆ ၼႆၸိုင် ပေႃးလႆႈႁဝ်းၵေႃႈဝႃႈ ႁဝ်းၶႃႈယူႇတေႃႇထိုင် 60 ပၢႆပၢႆၼႆႉ ပေႃးဝႃႈ 60 ပၢႆပၢႆၵႂႃႇမိူဝ်းၼၼ်ႉၼႆႉ ႁႅင်းႁဝ်းၵေႃႈ ယုပ်ႈလူင်း ယုပ်ႈလူင်း။ ၶူၼ်ႁူဝ်ဢၼ်ႁၢင်ႈလီလီယဝ်ႉ ၶူၼ်ႁူဝ်ဢၼ်ၽိူဝ်ႇ ဢၼ်လမ်ယူႇဝႆႉၼၼ်ႉၵေႃႈ ႁႅင်းမႃး ၽိူၵ်ႇမႃး ၽိူၵ်ႇမႃး။ မၼ်းသိုဝ်ႉၵေႃႈ ယွမ်းဢဝ်လူးၼႃႇ မၼ်းၽိူၵ်ႇလႆႈၵေႃႈၼႆ။ ၶူၼ်ႁူဝ်ႁဝ်းၵေႃႈ ၽိူၵ်ႇမႃး။ ပေႃးယဝ်ႉၼႆၵေႃႈ ၼႆႉ ၵႂႃႇပႆတၢင်းၵႂႃႇသင်ၵႂႃႇၸိူဝ်းၼႆႉၵေႃႈ ဢႅဝ်ႁဝ်းၸဵပ်းမႃး ၸဵပ်းမႃး ၸဵပ်းမႃး ဢူဝ်ႈ လီမႃး ဢမ်ႇလီမႃး ဢမ်ႇလီမႃးယဝ်ႉ ပေႃး 60 ၶိုၼ်ႈၼိူဝ်ၵေႃႈ ဢမ်ႇလီမႃးယဝ်ႉ ၼင်ႇဝႃႈ ဢၼ်မိူၼ်ၼင်ႇ မိူဝ်ႈတၼ်းဝၼ်းၼႆႉ ပႃႈထွၼ်းႁဝ်း ပၼ်တြႃးႁဝ်းဢေႃႈ ပႃႈထွၼ်းဢီႈသင်ၵေႃႈ ပႃႈထွၼ်းႁဝ်းပၼ်တြႃး တႆးၵေႃႉတႆးသေႇဢိူၺ်း ၸင်ႇမီးဢႃႈ ပိူၼ်ႈပဵၼ်တႆးၵေႃႉ တၢင်းသေႇၸိူဝ်းၼႆႉ မီးဢမ်ႇမီး။ တႆးၵေႃႉတႆးသေႇဢိူၺ်း လုၵ်ႈလၢၼ်ၵဝ်တင်းသဵင်ႈဢိူၺ်း ပီႈၼွင်ႉတွင်ၼဝ်ႈႁဝ်းတင်းသဵင်ႈဢိူၺ်း လိူဝ်သေၼၼ်ႉၵေႃႈ ၸဝ်ႈသြႃႇ ၵျွင်းၵွင်းဢႅၵ်ႇဢိူၺ်း လွင်ႈတၢင်းတၢႆဢၼ်ဝႃႈၼၼ်ႉ မီးတႄႉဢိူဝ်ႈၼႃႇ။ ၸွင်ႇဝႃႈဢမ်ႇၸႂ်ႈ။ လွင်ႈတၢင်းတၢႆဢၼ်ဝႃႈၼႆႉၵေႃႈ မီးတႄႉဢိူဝ်ႈၼႃႇ ၼႆႉ ႁဝ်းႁဵတ်းၵႅမ်ႇ ၶႂ်ႈယုမ်ႇ ၶႂ်ႈယုမ်ႇၼႆႉ ၵေႃႈၵႂႃႇတၢင်းသူယဝ်ႉ။ ပၼ်သတိ ယင်းၶႃႈဢေႃႈ ပၼ်သတိ။ ၵူၼ်းႁဝ်းႁႃး တင်းသဵင်ႈတင်းလၢႆၼႆႉ ၵႃႈပႄႉႁဝ်းၶႂ်ႈပဵၼ်ၵူၼ်းမီး ၵႃႈပႄႉႁဝ်းၶႂ်ႈမီးငိုၼ်းၶမ်း ၵူၺ်းၵႃႈၼႆႉ ဢဝ်ငိုၼ်းသေ သိုဝ်ႉပႅတ်ႈတၢင်းတၢႆလႆႈႁႃႉ ဢမ်ႇလႆႈ ဢမ်ႇလႆႈ။ ပေႃးထိုင်ၶၢဝ်းယၢမ်းမႃး တိုၼ်းတေလႆႈတၢႆယဝ်ႉ။ သင်ၸႂ်ႈႁႃႉ ၸႂ်ႈ။ ၵွပ်ႈဝႃႈၼၼ်ၼႆႉ ၸူဝ်ႈႁဝ်းယူႇသင်ႇသွင်ႇ ၼႂ်းလေႃးၵၶူင်းၵၢင်ၼႆႉၼႆႉ ႁဝ်းလူဝ်ႇၶတ်းၸႂ် ယူႇသဝ်း ႁႂ်ႈႁဝ်းပဵၼ်ၵူၼ်းမီးၵႃႈၶၼ်။ ႁႂ်ႈႁဝ်းပဵၼ်သင်ၶႃႈၵေႃႈ ႁႂ်ႈႁဝ်းပဵၼ်ၵူၼ်းမီးၵႃႈၶၼ်။ ၼင်ႇဝႃႈ ပုတ်ႉထၽြႃးပဵၼ်ၸဝ်ႈႁဝ်းၼႆၸိုင် ႁဵတ်းသင်ဢေႃႈၼႆ ပုတ်ႉထၽြႃးပဵၼ်ၸဝ်ႈႁဝ်း ႁွင်ႉမိူဝ်ႈၽြႃးပဵၼ်ၸဝ်ႈႁဝ်း သမ်ႉတေဢဝ်ပရိၼိပ်ႉပၢၼ်ႇ သမ်ႉတေႁဵတ်းသင်ၶႃႈၵေႃႈ သမ်ႉတေဢဝ်ပရိၼိပ်ႉပၢၼ်ႇ။ မိူဝ်ႈၽြႃးပဵၼ်ၸဝ်ႈ သမ်ႉတေဢဝ်ပရိၼိပ်ႉပၢၼ်ႇၼၼ်ႉၼႆႉ ၽြႃးပဵၼ်ၸဝ်ႈႁေႃးမႃး လုၵ်ႈၼွင်ႉတပႄး ရႁၢၼ်းတင်းလၢႆ တၵႃႇဢုပႃႇတၵႃႇတင်းလၢႆ ၶုၼ်ႁေႃၶမ်းၶဝ် ဢွၼ်ၵၼ်မႃးတဵမ်ဝႆႉၼႂ်းသူၼ်မၢၵ်ႇမူင်ႈ။ ပေႃးယဝ်ႉ ၽြႃးပဵၼ်ၸဝ်ႈ ၶမ်ႈၼႆႉ ၵဝ်ၸဝ်ႈတေဢဝ်ပရိၼိပ်ႉပၢၼ်ႇယဝ်ႉၼႆ ရႁၢၼ်းသင်ႇၶႃႇၶဝ် ဢုပႃႇတၵႃႇ တင်းသဵင်ႈတင်းဢွၼ်ၵၼ်မႃးတဵမ်ၵၼ်ဝႆႉ ဢွၼ်ၵၼ်ပႂ်ႉမွင်းၽြႃးပဵၼ်ၸဝ်ႈ။ ၽြႃးပဵၼ်ၸဝ်ႈ လိုၼ်းသုတ်းမႃး ၽြႃးပဵၼ်ၸဝ်ႈႁဝ်း တေလၢတ်ႈသင်။ လိုၼ်းသုတ်းမႃး ၶႂ်ႈငိၼ်းၶေႃႈၵႂၢမ်းလိုၼ်းသုတ်း ၽြႃးပဵၼ်ၸဝ်ႈ။ ၶႂ်ႈငိၼ်းႁၢင်ႈၵေႃႈ ၶႂ်ႈငိၼ်းၶေႃႈၵႂၢမ်းလိုၼ်းသုတ်း ၽြႃးပဵၼ်ၸဝ်ႈ ဢွၼ်ၵၼ်မႃးတဵမ်ၼႆ ၸဝ်ႈရႁၢၼ်းၵေႃႈ တဵမ်ယိၼ်း ၵူႈသိုဝ်ႈသိုဝ်ႈယဝ်ႉ။ ၽြႃးပဵၼ်ၸဝ်ႈဝႃႈသင်ၼႃႇ၊ ၽြႃးပဵၼ်ၸဝ်ႈဝႃႈ လုၵ်ႈႁၵ်ႉၵဝ်တင်းသဵင်ႈ တၵႃႇဢုပႃႇတၵႃႇတင်းသဵင်ႈဢိူၺ်း၊ ၸဝ်ႈၽူႈၵူၼ်းလီၶဝ် တင်းသဵင်ႈတင်းလၢႆဢိူၺ်း၊ ၶေႃႈၵႂၢမ်းလိုၼ်းသုတ်းၵဝ် ၽြႃးပဵၼ်ၸဝ်ႈ တေမွၵ်ႇလၢတ်ႈႁေႃးလၢတ်ႈၼႄသူယဝ်ႉ ဢွၼ်ၵၼ်ပႂ်ႉထွမ်ႇတွင်းမၢႆႁင်းၽႂ်မၼ်းတႃႉ။ ၽြႃးပဵၼ်ၸဝ်ႈဝႃႈၼႆ။ ၽြႃးပဵၼ်ၸဝ်ႈဝႃႈယဝ်ႉ၊ ႁန္တ တႃႇၼိင်ႇ ၽိၵ်ႉၶဝေႇ ဢမၼ်ႇတႃႇယႃႇမိ ဝေႃး၊ ဝႃႇရတမၼ်ႇတိင်ႇ ၶတင်ႇ ဢပမႃႇတေႇၼ တမ်ႇပတေႇထ။ ၽိၵ်ႉၶဝေႇ ဝႃႈ ၽိၵ်ႉၶဝေႇ ၸိတ်ႉတႃႇ ၸိတ်ႉတမိတေႃး ႁန္တ တႃႇၼိ ယၶု ဢၶႃႇဝေႃးတေႇ ၸိတ်ႉတႃႇ ၸိတ်ႉတမိတေႃး ဢမၼ်ႇတႃႇယႃႇမိ ဝေႃး။ ငႃႇၽယႃး ၼဝ်ႈသုင် သၵႃႇမိင်ႇတေႃႇမူႇဢီႇ။ တိင်ႇၶႃႇရႃႇ ယုတ်ႈၼၼ်ႇတပႃႇ တိင်ႇၶႃႇရႃႇ တေႃးတေႇ ဝႃႇယတမႃႇ ပျဵတ်ႉတတေႃး တပေႃးသီႇ ၵုင်ႇဢီႇ ဢပမႃႇတေႇၼ မမေ့မလျောတေႃႇ တတိတြႃး တေႃးၽဵင်ႇ တမ်ႇပတေႇထ ၵူဝ်သေၵုင်ႇငႃႇ ပျေႇသုင်ၸႃႇပႃႇသေၵုင်ႇတတိ။ ၽိၵ်ႉၶဝေႇ ၽြႃးပဵၼ်ၸဝ်ႈဝႃႈ လုၵ်ႈႁၵ်ႉၵဝ်ဢိူၺ်း၊ လုၵ်ႈႁၵ်ႉၵဝ် ရႁၢၼ်းတင်းသဵင်ႈတင်းလၢႆ တၵႃႇဢုပႃႇတၵႃႇ တင်းသဵင်ႈတင်းလၢႆဢိူၺ်း၊ ၵဝ်ၽြႃးတေမွၵ်ႇလၢတ်ႈၼႄ ၵဝ်ၽြႃးတေမွၵ်ႇလၢတ်ႈၼႄ ၶေႃႈၵႂၢမ်းလိုၼ်းသုတ်းၵဝ်ယဝ်ႉ။ ၽြႃးပဵၼ်ၸဝ်ႈဝႃႈၼေႃႈ၊ ၵဝ်ၽြႃးပဵၼ်ၸဝ်ႈ တေမွၵ်ႇလၢတ်ႈၼႄ ၶေႃႈၵႂၢမ်းလိုၼ်းသုတ်းၵဝ်ယဝ်ႉ။ ဢွၼ်ၵၼ်ပႂ်ႉထွမ်ႇတွင်းမၢႆၼႃႈ၊ ပေႃးဝႃႈႁဝ်းမီးတူဝ်ၶၼ်ႇထႃႇမႃးၵေႃႈ၊ ပေႃးဝႃႈႁဝ်းယင်းၵေႃႈ ပေႃးဝႃႈႁဝ်းမီးလွင်ႈၵိူတ်ႇမႃးၼႆၵေႃႈ လွင်ႈတၢင်းတၢႆဢၼ်ဝႃႈၼၼ်ႉ တေၶိုၼ်းသပ်းသွမ်းႁွမ်းပႆႁဝ်းၼႃႈ။ ၵွပ်ႈဝႃႈၼၼ် လုၵ်ႈႁၵ်ႉၵဝ်ဢိူၺ်း ယႃႇဢွၼ်ၵၼ် လူင်လူင်လိုမ်းလိုမ်း မီးသတိတြႃးသေ ယူႇသဝ်းၼႃႈ။ ၶေႃႈၵႂၢမ်းၽြႃးပဵၼ်ၸဝ်ႈ ၶေႃႈၵႂၢမ်းၽႂ်ၵေႃႈ ႁဝ်းႁႃးတင်းသဵင်ႈတင်းလၢႆၼႆႉ မၢင်ပွၵ်ႈမၢင်ၼႆႉ ၸွင်ႇႁဝ်းလိုမ်းလိုမ်း ၵိၼ်ၶဝ်ႈလိုမ်းလိုမ်းႁႃႉ လိုမ်း ၵိၼ်ၶဝ်ႈလႆႈမႃးလိုမ်းၼႆၼေႃႈ။ ပေႃးၵိၼ်ၶဝ်ႈဢၼ်လဵဝ်လႆႈ ပေႃးထွမ်ႇဢႃႈ သမ်ႉမႃးၶႂ်ႈၵိၼ်ၽၵ်းဝၢၼ်ဝၢၼ်ၼႆႉ ၼၼ်ႉၼႃႇ။ ႁဵတ်းသင် ၽြႃးပဵၼ်ၸဝ်ႈဝႃႈ ယႃႇပေလူင်လိုမ်း၊ ယႃႇပေသင်ၵေႃႈ ယႃႇပေလူင်လိုမ်း။ သင်ဝႃႈႁဝ်းလူင်လိုမ်းၼႆၸိုင် ၽဝသၢတ်ႈပၢၼ်ႁဝ်းၼႆႉ တေဢမ်ႇမီးၵႃႈၶၼ်ဢေႃႈ။ သင်ၸႂ်ႈႁႃႉ ဢမ်ႇၸႂ်ႈ။ ပေႃးဝႃႈႁဝ်းႁႃးလူင်လိုမ်းၵၢၼ်လီၼႆ မႄႈလဵင်ႉႁဝ်းၶဝ် ဝၼ်းၵၢၼ်ဝၼ်းၵျွင်းၵေႃႈ ႁဝ်းဢမ်ႇႁူႉ၊ ဝၼ်းၵၢၼ်ဝၼ်းၵျွင်းၵေႃႈ ႁဝ်းတွင်းဢမ်ႇတွင်း၊ ဢမ်ႇတွင်း။ ဝၼ်းၵၢၼ်ဝၼ်းၵျွင်းၵေႃႈ ဢမ်ႇတွင်း၊ ဝၼ်းပိူၼ်ႈႁဵတ်းၵၢၼ်လီၵုသူဝ်ႇၵေႃႈ ဢမ်ႇတွင်း၊ လူင်တူဝ်လိုမ်းၶိင်းၵုမ်ႇ မဝ်းမိင်းသွမ်း လွင်ႈၵိၼ်လွင်ႈယႅမ်ႉ။ သင်ၸႂ်ႈႁႃႉ ဢမ်ႇၸႂ်ႈ။ မဝ်းမိင်းသွမ်း လွင်ႈၵိၼ်လွင်ႈယႅမ်ႉ လွင်ႈပျေႃႇလွင်ႈမူၼ်ႈယူႇၼႆၸိုင် ၵူၼ်းၵေႃႉၼၼ်ႉၼႆ ၵိူတ်ႇမႃးပဵၼ်ၵူၼ်းၼႆ ၵႃႈၶၼ်မၼ်းတေယွမ်းယဝ်ႉ။ ၵႃႈၶၼ်မၼ်းတေႁၢင်ႈၶႃႈဢေႃႈ။ ၵႃႈၶၼ်မၼ်းတေယွမ်းယဝ်ႉ။ ၵွပ်ႈၼၼ်ၼႆၸိုင် ၽြႃးပဵၼ်ၸဝ်ႈဝႃႈ ႁဝ်းၶႃႈၵိူတ်ႇမႃးပဵၼ်ၵူၼ်းၼႆႉ ႁႂ်ႈမီးသင်ၶႃႈၵေႃႈ ႁႂ်ႈမီးၵႃႈၶၼ်။ ၵိူတ်ႇမႃးပဵၼ်ၵူၼ်းၼႆႉ ႁႂ်ႈမီးသတိ။ ႁႂ်ႈမီးသင်ၵေႃႈ ႁႂ်ႈမီးသတိ။ ႁႂ်ႈမီးသတိတြႃး။ ၵၢၼ်လီၵုသူဝ်ႇၼၼ်ႉ ႁဝ်းၶႃႈယႃႇပေလူင်လိုမ်း။ ၸၢင်ႈၸႂ်ႈႁႃႉ ဢမ်ႇၸႂ်ႈ။ မိူၼ်ၼင်ႇဝႃႈ ႁဝ်းၶႃႈၼႆႉ ၼိုင်ႈဝၼ်း ၼိုင်ႈဝၼ်းၼႆႉ ႁဝ်းၶႃႈဢဝ်လႆႈၵုသူဝ်ႇ ဢဝ်လႆႈ ဢမ်ႇဢဝ်လႆႈ။ ၼိုင်ႈဝၼ်း ၼိုင်ႈဝၼ်းဝႆႉၼႆႉ ႁဝ်းၶႃႈၼႆႉ လုၵ်ႉမႃးၵၢင်ၼႂ်တဵမ်ၸဝ်ႉၼၼ်ႉလႄႈသင် ဢွၼ်ၵၼ်ဝႆႈၽြႃး ၸင်ႇဝႆႈႁႃႉ ၽြႃးဢမ်ႇဝႆႈ။ ၸႂ်ႈတႄႉဝႃႈ မၢင်ၸိူဝ်းလိုမ်းၸႃႉ တၢင်ႇသွမ်းတေႃႇဢၼ်ႁဝ်းႁေၼႆႉ တၢင်ႇသွမ်းၽြႃးၼႃႇ တၢင်ႇသွမ်းၽြႃးႁေ မိူၼ်ၼင်ႇဝႃႈ ႁဝ်းၶႃႈၼႆၸိုင် ႁဝ်းၶႃႈႁဵတ်းၵၢၼ်လီၵုသူဝ်ႇၼႆႉ လုၵ်ႉမႃးၵၢင်ၼႂ်ၼႆႉယဝ်ႉၼႆႉ ပေႃးႁဝ်းသုၵ်ႈၼႃႈသီၶဵဝ်ႈႁဝ်းဢၼ်ၼႆၸိုင် ပုတ်ႉထင်ႇ သရၼင်ႇ ၵိတ်ႉသႃႇမိ၊ ထမ်ႇမင်ႇ သရၼင်ႇ ၵိတ်ႉသႃႇမိ၊ သင်ႇၶင်ႇ သရၼင်ႇ ၵိတ်ႉသႃႇမိ ၼႆႉ ဢဝ်ၼမ်ႉဢွၼ်ႇၼိုင်ႈဢၼ်သေလႄႈ သုၵ်ႈၼႃႈ။ ၼမ်ႉဢွၼ်ႇၼၼ်ႉၵေႃႈ သုၵ်ႈၼႃႈ။ ပေႃးသုၵ်ႈၼႃႈႁဝ်းၼၼ်ႉၼႆၸိုင်ၼႆႉ ၼႃႈႁဝ်းၵေႃႈတေပၢင်ႇသႂ် ၼႃႈႁဝ်းၵေႃႈတေၵတ်းယဵၼ်ယဝ်ႉသေၵႃႈ ၵုသူဝ်ႇၵေႃႈႁဝ်းပေႃးလႆႈယဝ်ႉ။ ၸၢင်ႈၸႂ်ႈႁႃႉ ဢမ်ႇၸႂ်ႈ။ ၵုသူဝ်ႇႁဝ်းၵေႃႈပေႃးလႆႈ။ မိူဝ်ႈၸဝ်ႈတေလၢတ်ႈ ထူပ်းသလႆႈ မိူဝ်ႈၸဝ်ႈၶဝ်ယူႇၼႂ်းတိုၵ်းသွၼ်လိၵ်ႈပွင်ႇ မီးဝႆႉတႆးၵေႃႉၸဝ်ႈႁဝ်း တႆးၵေႃႉ ဢၼ်ပဵၼ်တၵႃႇ ၸဝ်ႈၼႆႉ ၶႃႈလႆႈၵႃႇထႃႇၼေႃႈ ၶႃႈလႆႈၵႃႇထႃႇႁင်း မၼ်းဝႃႈ ၶႃႈလႆႈၵႃႇထႃႇၼႆႉ ၶႃႈလႆႈၵႃႇထႃႇ မၼ်းပဵၼ်ၵူၼ်းၸၢႆးဢွၼ်ႇၼႃႇ မၼ်းပဵၼ်ၵူၼ်းၸၢႆးဢွၼ်ႇ တၢင်ႇဢႃႇယု 15 16 17 ၼႆႉ ၶႃႈလႆႈၵႃႇထႃႇသၢဝ်ၵျိူၵ်ႈ ၵႃႇထႃႇၼေႃႈ ၵႃႇထႃႇသၢဝ်ၵျိူၵ်ႈဢႃႈ ပေႃးလႆႈဢဝ်ၵႃႈလႆႈဝႃႈ ပႃးတွင်းၵႃႇထႃႇမဝ်ႇၵျိူၵ်ႈၵေႃႈလႆႈၼႃႇ။ ၼၼ်ႉၼေႃႈ ၼႆႉ တၵႃႇႁဝ်းၼႆႉ မီးၸိူင်ႉႁိုဝ်ၼႆႉ ၵႃႇထႃႇသၢဝ်ၵျိူၵ်ႈၼႆႉ ႁဵတ်းၸိူင်ႉႁိုဝ်ၼႆႉ ၸဝ်ႈထၢမ်တူၺ်း ပိူင်လုၵ်ႉမႃးၵၢင်ၼႂ်ၼႆႉ မၼ်းဢဝ်ၼမ်ႉၼႆႉယဝ်ႉၼႆၵေႃႈ ပေႃးယဝ်ႉၼႆၸိုင် မၼ်းႁဵတ်းၼႆ မုၼ်းသၵႃႇထႃႇဝႃႈ ဢူင်ၽွၵ်ႉဢူင်ၽိသင် မၼ်းၵေႃႈဢမ်ႇႁူႉၼႃႇ ဝႃႈၸိူင်ႉၼၼ်ယဝ်ႉၼႆၸိုင် ႁဵတ်းၼႆ သုၵ်ႈၼႃႈမၼ်း ၵူႈဝၼ်း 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 ႁိုင်ႁိုင်မႃးဢဝ်ၼႆ 7 ဝၼ်း 8 ဝၼ်း သြႃႇဢၼ်ပၼ် 7 ဝၼ်း 8 ယဝ်ႉ မၼ်းမႃးၶိုၼ်းမႃးသုၵ်ႈၼႃႈ ယူႇႁိုင်မႃး 7 ဝၼ်း 8 ဝၼ်း ၼိုင်ႈပၢတ်ႈ ၸိူဝ်းၼႆႉယဝ်ႉၼႆ ဢဝ်ၼႃႈဢွၵ်ႇၶိဝ်မႃးပႅတ်ႈ ဢဝ်ၼႃႈယၢင်ႇၼေႃႈ ဢဝ်ၼႃႈဢွၵ်ႇၶိဝ်မႃးပႅတ်ႈ ဢမ်ႇၸႂ်ႈလွင်ႈၵႃႇထႃႇမၼ်းၼႆႉ ၵႃႇထႃႇသၢဝ်ၵျိူၵ်ႈ ဢမ်ႇၸႂ်ႈယူႇ တႄႉဝႃႈမၼ်း ၼႆႉ ၸဝ်ႈၶဝ်တူဝ်ထူပ်းႁၼ်မႃးၼႆႉ တႄႉၵေႃႈ ၸဝ်ႈၶဝ်ၼၼ်ႉၼႃႇ ဢၼ်ၼႆႉ ဢၼ်ၸဝ်ႈပၼ်ၼႆႉ မၼ်းၸိုဝ်ႈၵႃႇထႃႇသၢဝ်ၵျိူၵ်ႈၼႆႉၼႃႇ ၵႃႇထႃႇႁၢင်ႈလီၼႆႉၼေႃႈ ပေႃးဝႃႈ ပေႃႈလဵင်ႉမႄႈလဵင်ႉၶဝ် လုၵ်ႉမႃးၵၢင်ၼႂ်ၼႆၸိုင် ၸဝ်ႈဝႃႈ လုၵ်ႉမႃးၼႆၸိုင် ႁဝ်းလူဝ်ႇလႆႈ ၵုသူဝ်ႇၼႆႉ ၼုပ်ႉထဝႃႇ မၢၼ်ႈၶဝ်ၼႃႇ လုၵ်ႉသေႁႂ်ႈပဵၼ်ၵုသူဝ်ႇ ဢွၼ်တၢင်းသုတ်း ပႆႇသဵင်ႈငိုၼ်းသင်ၼႆႉ ပုတ်ႉထင်ႇ သရၼင်ႇ ၵိတ်ႉသႃႇမိ၊ ထမ်ႇမင်ႇ သရၼင်ႇ ၵိတ်ႉသႃႇမိ၊ သင်ႇၶင်ႇ သရၼင်ႇ ၵိတ်ႉသႃႇမိ ၼႆသေလႄႈ ၶုၵ်းၸႂ်လႆႈတၢင်ႇသရၼၵုင်ႇၸဝ်ႈၵဝ်ႇယဝ်ႉသေလႄႈ ဢဝ်ၼမ်ႉၼႆႉသုၵ်ႈၼႃႈ။ ပေႃးသုၵ်ႈၼႃႈၼႆၼႆႉ ဢေႃႈ ၼႂ်းၵူၼ်းမုင်ႉႁေႃႁိူၼ်းၵဝ် တူဝ်ၵဝ်လႄႈသင် ႁႂ်ႈပိူဝ်ႈၵတ်းယဵၼ်တႃႉၼႆ သူင်ႇမဵတ်ႉတႃႇၶိုၼ်းတူဝ်ၸဝ်ႈၵဝ်ႇ။ ပေႃးယဝ်ႉတူဝ်ၵဝ်ယဝ်ႉၼႆ ဢေႃႈ ၵူၼ်းယူႇၼႂ်းမုင်ႉႁေႃႁိူၼ်းၵဝ် လုၵ်ႈလၢၼ်ၵဝ် သမ်ႉၵႂႃႇဢၼ်လႆႈပိုင်ႈဢိင်ယူႇသဝ်းၸွမ်းၵၼ်ၼႆ ႁႂ်ႈၶဝ်ၵတ်းယဵၼ်တႃႉ သူင်ႇၶိုၼ်းမဵတ်ႉတႃႇႁႂ်ႈၶဝ် တေလႆႈႁဵတ်းသင်ၶဝ် သူင်ႇၶိုၼ်းမဵတ်ႉတႃႇ။ ပေႃးဢမ်ႇၸႂ်ႈၸိူင်ႉၼၼ်ၼေႃႈ ၼႆၸိုင် ပေႃးဢမ်ႇသူင်ႇမဵတ်ႉတႃႇၸိူင်ႉၼၼ်ၼႆ ၼႆၸိုင် ၼႆ မၢင်ပွၵ်ႈမၢင်လႂ် ၸႂ်ၶႂ်ႈထႃႈလုၵ်ႈလၢၼ်ၼႆႉ မၼ်းႁႅင်းၼႃႇ။ ၸႂ်ၶႂ်ႈႁႅင်းၼေႃႈ။ ၸႂ်ၶႂ်ႈထႃႈလုၵ်ႈလၢၼ်လႄႈသင် ၸႂ်ၶႂ်ႈဝႃႈ ၼႂ်းမုင်ႉႁေႃႁိူၼ်းႁဝ်းၼႆႉ ပေႃးဝႃႈ ၼႂ်းမုင်ႉႁေႃႁိူၼ်းၼိုင်ႈဢၼ်ၼႆႉ ပေႃးဢမ်ႇမီးမဵတ်ႉတႃႇၼႆၸိုင် ယူႇသဝ်းၸွမ်းၵၼ်ယၢပ်ႇ။ ၸွင်ႇၸႂ်ႈဢမ်ႇၸႂ်ႈ။ မုင်ႉႁေႃႁိူၼ်းၼိုင်ႈဢၼ်ၼႆႉၼႆႉ ပေႃးဢမ်ႇမီးလွင်ႈပွင်ႇၸႂ်ၼိူဝ်ၵၼ် ပေႃးဢမ်ႇမီးမဵတ်ႉတႃႇၼိူဝ်ၵၼ်ၼႆ ယူႇသဝ်းၸွမ်းၵၼ်ယၢပ်ႇ။ ထႅင်ႈဢၼ်ၼိုင်ႈ ပေႃးဢမ်ႇမေႃယိူၼ်ႉတေႃႇၵၼ် ၸွင်ႇၸႂ်ႈဢမ်ႇၸႂ်ႈ။ ပေႃးဢမ်ႇမေႃယိူၼ်ႉတေႃႇၵၼ်ၼႆၼႆၸိုင် မိူၼ်ၼင်ႇဝႃႈၼႆႉ တေႃႈၼင်ႇတူဝ်ႁဝ်းယင်းဢမ်ႇၸွမ်းၸႂ်ႁဝ်း ႁဝ်းၶႂ်ႈၵႂႃႇႁႂ်ႈပိူၼ်ႈၸွမ်းၸႂ်ႁဝ်းတိၵ်းတိၵ်း။ ၸင်ႇတေပဵၼ်ႁႃႉ ဢမ်ႇပဵၼ်။ ဢမ်ႇပဵၼ်။ ႁဝ်းၶႂ်ႈႁႂ်ႈပိူၼ်ႈၸွမ်းၸႂ်ႁဝ်းတႄႉတႄႉ မၼ်းဢမ်ႇပဵၼ်။ တွၼ်ႈၼင်ႇမၢင်ပွၵ်ႈမၢင်လႂ် ၼႆၸိုင် ႁဝ်းၶႃႈတင်းသဵင်ႈတင်းလၢႆ ႁဵတ်းသင်ၼႆ ၼၢဝ်ယူႇၵေႃႈ ဢမ်ႇၶႂ်ႈၼၢဝ်ၼႆၵေႃႈ ႁဵတ်းသင် ၼၢဝ်။ တွၼ်ႈၼင်ႇၸဝ်ႈႁဝ်းၼႆၸိုင် ၸဝ်ႈဢမ်ႇၶႂ်ႈၼၢဝ် ၸဝ်ႈဢမ်ႇၶႂ်ႈပဵၼ်ဝတ်းၼႆ မိူဝ်ႈလဵဝ် ၸဝ်ႈပဵၼ်ဝတ်းဝႆႉၼႆ ပဵၼ်ဝတ်းဝႆႉဢႃႈ ၸဝ်ႈပဵၼ်ဝတ်းဝႆႉ။ ၵူၺ်းၵႃႈ ၸဝ်ႈၵႂႃႇၼင်ႈတေႃႇသင်ႇမႃးႁေၼႆ ၸဝ်ႈၶိုၼ်းပွၵ်ႈမႃးၼႆ ၵတ်းဝႆႉႁိုင်ႁူဝ် ၸဝ်ႈဢဝ်မႃးၼၢဝ်ဝႆႉၶႃႈဝႃႈ။ ၼႂ်းၼႆႉ ၸဝ်ႈသွၼ်ႉသိုဝ်ႈသွၼ်ႉသင်ၼႆၵေႃႈ ၼႆယူႇဝႆႉ တၵႃႇႁဝ်းၶဝ်မႃးပၢင်းၼႆၵေႃႈ တေၸွပ်ႇၵၼ်ႁႃႉ ဢမ်ႇၸွပ်ႇၵၼ်ႁႃႉ တိုၵ်ႉႁူႉ။ ၵူၺ်းၵႃႈ ဢေႃႈ ပီႈၼွင်ႉၼွင်တွင်ၼဝ်ႈႁဝ်းၼၼ်ႉ ပဵၼ်တၵႃႇမႄႈၵုင်ႇမုၼ်ႁဝ်း၊ ပီႈၼွင်ႉၼွင်တွင်ၼဝ်ႈႁဝ်းၼၼ်ႉၼႆၸိုင် ႁဝ်းသြႃႇၵၢမ်ႇၵၢင်းၵၼ်လႆႈၼႆၸိုင် ၸဝ်ႈၶိုၼ်းၵိၼ်ယႃႈထႅင်ႈမဵတ်ႉ ၵၢင်ဝၼ်းၼႆႉ ၶိုၼ်းၵိၼ်လႄႈ ၵမ်းႁႄႉလႄႈ ၸဝ်ႈၸင်ႇလႆႈၸွမ်းမႃးႁေႃးတြႃးၼႆႉ။ ၶႃႈၸဝ်ႈၶႂ်ႈဝႃႈၼႆ ၸွမ်းမႃးႁေႃးတြႃးၼႆၼၼ်ႉ ၸဝ်ႈႁဝ်းၵေႃႈ မႃးလူႇတြႃးပၼ်တၵႃႇႁဝ်းၶဝ်။ တၵႃႇၶိင်းၼၢင်းယိင်းၸၢႆးၶဝ် လႆႈထွမ်ႇတြႃးၼႆၸိုင် ႁဵတ်းႁႅင်းၼႆ ၵုသူဝ်ႇဢၼ်ႁဝ်းလႆႈထွမ်ႇတြႃးၼႆႉ ၵုသူဝ်ႇမၼ်းယႂ်ႇ ၵုသူဝ်ႇမၼ်းယႂ်ႇႁႃႉ ဢမ်ႇယႂ်ႇ၊ ၵုသူဝ်ႇမၼ်းယႂ်ႇၼႃႇဢေႃႈ။ ၸဝ်ႈၶဝ်ၸႂ်လႆႈ တြႃးၵုၵ်ႉ တြႃးႁၢင်ႈၼႆႉ တြႃးၶဵတ်ႇ တြႃးႁၢင်ႈၼေႃႈ တြႃးၶဵတ်ႇလႆႈထွမ်ႇထမ်း။ ၶဵတ်ႇဢွၼ်ႇၼၼ်ႉၼႆႉ ၸင်ႇမီးဝႆႉ ၵူၼ်းလဵင်ႉဝူဝ်း ႁႅင်းၶဝ် ၵူၼ်းလဵင်ႉဝူဝ်း ဢဝ်ၽိဝ်တင်းလူမ်းမၼ်းသေလႄႈ ႁွင်ႉၵႂၢမ်းဢွၵ်ႇမႃး မိူၼ်ၸိူင်ႉၼၼ်ယဝ်ႉၼႆသေလႄႈ တီႈႁိမ်းၼၼ်ႉၼၼ်ႉၼႆၸိုင် ၸဝ်ႈရႁၢၼ်းၶဝ် ႁေႃးတြႃး ၶဵတ်ႇဢွၼ်ႇၼၼ်ႉ ႁႅင်းထွမ်ႇတြႃးဝႆႉ သလူၼ်ႇမၼ်းတေႃႇ ဢၼ်ပဵၼ်ၵျွင်းတႃးၼၼ်ႉ သမ်ႉမႃးဢဝ်မႆႉမၼ်း သၵ်းပၼ်ႁူဝ်ၶဵတ်ႇ ႁႅင်းၶဝ်ဢေႃႈ သၵ်းသႂ်ႇႁူဝ်ၶဵတ်ႇၼၼ်ႉ ဢဝ်ၶဵတ်ႇၼၼ်ႉတၢႆ ပႅတ်ႈထွမ်ႇတြႃးသေတၢႆၵေႃႈ ႁႅင်းၶဝ်ဢေႃႈ ထွမ်ႇတြႃးသေတၢႆ ဝၢႆးထွမ်ႇတြႃးသေတၢႆၵေႃႈၼၼ်ႉၼႃႇ ၶဵတ်ႇၼၼ်ႉ လၢႆႈမိူဝ်းပဵၼ်ၶုၼ်ၽီၵမ်းလဵဝ်။ သုၵတိ လၢႆႈၵမ်းလဵဝ်ၼႃႇ။ ပေႃးပဵၼ်ၶုၼ်ၽီ ဢၼ်ၽုင်းတၶူးယႂ်ႇႁႅင်းယဝ်ႉသေဢမ်ႇၵႃး ႁဵတ်းသင်လႃႇ ၵဝ်ၼႆႉ သမ်ႉမႃးပဵၼ်ၶုၼ်ၽီ ဢၼ်ယႂ်ႇႁႅင်းၸိူင်ႉၼႆ ၶိုၼ်းမႃးတူၺ်းၼႆႉ ဢေႃႈ ၵွပ်ႈဝႃႈ မိူဝ်ႈၵဝ်ပဵၼ်သတ်းတိရိတ်ႉသၢၼ်ႇၼၼ်ႉ ၵဝ်လႆႈထွမ်ႇထမ်းတြႃးဢိူဝ်ႈၼႆ မိူဝ်ႈၵဝ်ပဵၼ်ၶဵတ်ႇဢွၼ်ႇၼၼ်ႉ ၵဝ်လႆႈထွမ်ႇတြႃးဢိူဝ်ႈၼႆ ၼင်ႇဝႃႈ ၵဝ်လၢႆႈမႃးပဵၼ်သုၵတိ တီႈၵတ်းယဵၼ်လႆႈၼႆ။ တြႃးဢၼ်ဝႃႈၼၼ်ႉၼႆၸိုင် မၼ်းမီးၽွၼ်းလီတၢၼ်ႇၼႆႉလူင်ၼႆ မီးဢၼ်ၵေႃႈ ၵေႃႈမီးၽွၼ်းလီတၢၼ်ႇၼႆႉလူင်ၼႆ ၵုသူဝ်ႇလႆႈထွမ်ႇတြႃးမႃး မီးၽွၼ်းလီယႂ်ႇလူင်ၼႃႇၼႆၼႆႉ ၶဵတ်ႇဢွၼ်ႇၼၼ်ႉ ႁူႉယဝ်ႉသေလႄႈ ၶိုၼ်းမႃးသွၵ်ႈတမ်ႈတီႈဢၼ်ပဵၼ်ၽြႃးပဵၼ်ၸဝ်ႈႁဝ်းၼၼ်ႉ။ ၼင်ႇဝႃႈၼၼ်လႄႈ ၼႆၸိုင်ဝႃႈ ၽွၼ်းလီႁဝ်းလႆႈထွမ်ႇထမ်းတြႃးၼႆႉ သမ်ႉယႂ်ႇႁႃႉ ယႂ်ႇ ယႂ်ႇတႄႉတႄႉဢေႃႈ။ ပေႃႈမႄႈဢေႃႈ ၶဝ်ၼႆၸိုင် ၶၢဝ်းယၢမ်းမိူဝ်ႈလဵဝ်ၼႆႉၼႆၸိုင် ႁဝ်းလႆႈထွမ်ႇထမ်းတြႃးၼႆႉၼႆႉ ၵုသူဝ်ႇမၼ်းယႂ်ႇၼႃႇ။ ၵေႃႉဢၼ်သဵင်ႈၵၢင်ႇၵႂႃႇၼၼ်ႉလႄႈသင် ဢၼ်ႁဝ်းလႆႈလူႇပၼ်ထမ်းတြႃးၼၼ်ႉၼႆၵေႃႈ ပေႃးဝႃႈၶဝ်ႁွင်ႉသႃႇထု ဢၼုမေႃးတၼႃႇ ႁူမ်ၸူမ်းလႆႈၼႆၸိုင် ၶဝ်တိုၼ်းႁွတ်ႈထိုင်တီႈၵတ်းယဵၼ်ၵမ်းသိုဝ်ႈယဝ်ႉ။ သင်သိုဝ်ႈႁႃႉ ဢမ်ႇၸႂ်ႈ။ ၼင်ႇဝႃႈ ႁူဝ်ၶေႃႈတြႃးဝႃႈၵေႃႈ ႁူဝ်ၶေႃႈတြႃးဝႃႈၵေႃႈ မိူဝ်ႈၼႆႉတႄႉ ပေႃးဢမ်ႇလႆႈႁူဝ်ၶေႃႈတြႃးတႄႉ တြႃးဢမ်ႇပေႃးၼႃႇ။ ႁူဝ်ၶေႃႈတြႃးဝႃႈၵေႃႈ ၵူၼ်းမီးၵႃႈၶၼ်။ ၵူၼ်းႁၢင်ႈၶႃႈၵေႃႈ ပိူဝ်ႈၼၼ်ဝႃႈတူၺ်းသမ်ႉၼေႃႈ။ ၵူၼ်းၵိူတ်ႇပဵၼ်ၵူၼ်းၼိုင်ႈၸၢတ်ႈ ဢမ်ႇမျၢတ်ႈယႃႇပေသုမ်း လူမ်းလႃးတူဝ်ၸႂ် ၵူႈၼႂ်ၽႂ်မၼ်း ပွင်ႇဝၢင်းၵၢၼ်လီ သုၵ်ႈသီၸႂ်ႁဝ်း ပေႁႂ်ႈဝဝ်းလမ် ၵူဝ်လႆႈၶၢမ်ႇမိူင်းငရၢႆး။ လႆႈယူႇ ဝႃႈတူၺ်းၼေႃႈ။ ၼၼ်ႉ ၵိူတ်ႇပဵၼ်ၵူၼ်းၼိုင်ႈၸၢတ်ႈ ဢမ်ႇမျၢတ်ႈယႃႇပေသုမ်း လူမ်းလႃးတူဝ်ၸႂ် ၵူႈၼႂ်ၽႂ်မၼ်း ပွင်ႇဝၢင်းၵၢၼ်လီ သုၵ်ႈသီၸႂ်ႁဝ်း ပေႁႂ်ႈဝဝ်းလမ် ၵူဝ်လႆႈၶၢမ်ႇမိူင်းငရၢႆး။ ၵမ်းၼႆႉ လႆႈလႆႈယူႇၼေႃႈ။ ဝႃႈ လႆႈဝႆႉၼႂ်းၸႂ် ၵႅမ်ႇလၢတ်ႈဢေႃႈ။ မႄႈလဵင်ႉႁဝ်းၶဝ် ၶၢႆႇၶႂႃလႆႈ လႆႈဝႆႉၼႂ်းၸႂ်ၵူၺ်းဢႃႈ။ မႄႈလဵင်ႉႁဝ်းၶဝ် ၶၢႆႇသၢႆႉလူး လႆႈဝႆႉၼႂ်းၸႂ်ၵူၺ်းဢႃႈ။ ဢၢင်ႈပေႃးဢမ်ႇလႆႈတႄႉလႃႈ ပေႃးဝႃႈ ၸိုင်ဝႃႈ တီႈမိူဝ်ႈၵႆႈၸဝ်ႈဝၢင်းၵေႃႈ လဵင်ႉမႄႈလဵင်ႉႁဝ်းၶဝ်လူး တြႃးဢၼ်ၸဝ်ႈႁဝ်းတေႁေႃးၼႆႉ တေတွင်းဢေႃႈႁႃႉ။ မိူဝ်ႈၵႆႈမႃး တေတွင်းဢေႃႈဝႃႈ ၵမ်းၼႆႉ ၸဝ်ႈႁဝ်းလိုမ်းဢေႃႈဝႃႈၼႃႇ။ ၵမ်းႁဝ်းၶိုၼ်းဢဝ်ထႅင်ႈၵမ်းၼေႃႈ ဝႃႈသဵင်ႁႅင်းႁႅင်းဢိတ်းၼေႃႈ။ ၵိူတ်ႇပဵၼ်ၵူၼ်းၼိုင်ႈၸၢတ်ႈ ဢမ်ႇမျၢတ်ႈယႃႇပေသုမ်း လုမ်းလႃးတူဝ်ၸႂ် ၽူႈၼႂ်ၽႂ်မၼ်း ပွင်ႇဝၢင်းၵၢၼ်လီ သုၵ်ႈသီၸႂ်ႁဝ်း ပေႁႂ်ႈဝဝ်းလမ် ၵူဝ်လႆႈၶၢမ်ႇမိူင်းငရၢႆး။ ၵမ်းမႃး 6 မူင်းထူဝ်းၼႆႉ ၶမ်ႈၼႆႉတႄႉ မႃးဢၢပ်ႈလႆႈယူႇ။ တေၶိုၼ်းမိူဝ်းၸိုၼ်းၸၢဝ်းဢႃႈ ၼႆဝႃႈ။ ပေႃးဝႃႈၼေႃႈ ႁဝ်းၵိူတ်ႇပဵၼ်ၵူၼ်းမႃးယဝ်ႉဢႃႈ ၵိူတ်ႇပဵၼ်ၵူၼ်းမႃးၼိုင်ႈၸၢတ်ႈၼႆႉ ဢမ်ႇမျၢတ်ႈၵေႃႈ ယႃႇပေသုမ်း။ ၵိူတ်ႇမႃးပဵၼ်ၵူၼ်းၼႆႉ ဢမ်ႇမျၢတ်ႈၵေႃႈ ယႃႇႁဵတ်းၵေႃႈ ယႃႇပေသုမ်း။ ဢၼ်ၼႆႉၼႆႉ ႁဝ်းၵိူတ်ႇပဵၼ်ၵူၼ်းမႃးယဝ်ႉ ပေႃးလႆႈၶိုၼ်းၵႂႃႇပဵၼ် တၢႆၵႂႃႇယဝ်ႉသေ ပေႃးလႆႈၶိုၼ်းၵႂႃႇပဵၼ် ၵိူတ်ႇပဵၼ်မူ ၵိူတ်ႇပဵၼ်မႃ ၵိူတ်ႇပဵၼ်ဝူဝ်း ၵိူတ်ႇပဵၼ်ၵႂၢႆး ၵိူတ်ႇပဵၼ်သတ်းတိရိတ်ႉသၢၼ်ႇၼႆႉ တိုၼ်းၵူၼ်းၵေႃႉၼၼ်ႉ သုမ်းလူင်သုမ်းလၢင်တႄႉတႄႉယဝ်ႉ။ ၵူၼ်းၵေႃႉၼၼ်ႉ ဢီႈသင်ၵေႃႈ သုမ်းတႄႉဢေႃႈ။ မိူဝ်ႈႁဝ်းယူႇသၢင်ႈသဝ်း ၼႂ်းမိူင်းၵူၼ်းၵၢင် မႃးႁူပ်ႉထူပ်းၺႃးသႃႇသၼႃႇ လူင်လိူမ်လိုမ်းလိုမ်း ၵုမ်ႇႁဵတ်းၵၢၼ်ဢၵုသူဝ်ႇ ပႃႇၼႃႇတိပႃႇတ ၶႃႈသၢၵ်ႈဢဝ်ၸႂ်ပိူၼ်ႈတၢႆယူႇ။ လွင်ႈဝႃႈ ၶႃႈသၢၵ်ႈဢဝ်ၸႂ်ပိူၼ်ႈတၢႆၼႆႉၼႆႉ မိူၼ်ၸိူင်ႉၼင်ႇ ၽၵ်းယိူဝ်ႈၼၢင်းၶဵဝ်ၵူၺ်းၼႆၸိုင် ၵူၼ်းၵေႃႉၼၼ်ႉ တၢင်းၵႂႃႇမၼ်းၼၼ်ႉ တေၶိုၼ်းၵႂႃႇတၢင်းတႂ်ႈယဝ်ႉ။ ၸၢင်ႈၸႂ်ႈႁႃႉ ဢမ်ႇၸႂ်ႈ။ ပႃႇၼႃႇတိပႃႇတ ၶႃႈသၢၵ်ႈဢဝ်ၸႂ်ပိူၼ်ႈတၢႆ ဢတိၼ်ႇၼတႃႇၼ ၶူဝ်းၶွင် ၶူဝ်းလဵင်းပိူၼ်ႈ လၵ်ႉဢဝ် ႁိမ်ဢဝ် ၸၢင်ႈမီးဢမ်ႇမီး။ ပေႃးႁဵတ်းၸိူင်ႉၼၼ်ၼႆၼႆႉ ၵူၼ်းၵေႃႉၼၼ်ႉ ၵိူတ်ႇမႃးပဵၼ်ၵူၼ်းၼႆႉ သုမ်းႁႃႉဢမ်ႇသုမ်း။ တေသုမ်းယဝ်ႉ။ လုၵ်ႈလၢင်းလၢင်းမေးပိူၼ်ႈ ၶူတ်းလုၵ်ႈထုၵ်ႇမေး လၢတ်ႈၵႂၢမ်းပဵတ်းလႅၼ်ႁႂ်ႈပိူၼ်ႈ ပေႃးလႆႈသူႉ သုမ်းယႂ်ႇသုမ်းလူင် ၸၢင်ႈၸႂ်ႈႁႃႉဢမ်ႇၸႂ်ႈ။ ၵႃႈပၢၼ်မိူဝ်ႈလဵဝ် ၶႅၼ်းလီၵူဝ် ၸၢင်ႈလီၵူဝ်ႁႃႉဢမ်ႇလီၵူဝ်။ ၵႃႈပၢၼ်သူဝ်ႇသျႄႇမီႇတီႇယႃႇ ၵႃႈပၢၼ်ဢၼ်ၶိုတ်းၵၢင်ၼႆႉ လႅၼ်ၵၼ်ယူဝ်းယူဝ်းၼႆႉ ဢမ်ႇၸႂ်ႈ၊ လႅၼ်ၵၼ်ၸွမ်းဢွၼ်ႊလၢႆႊ ၼေႃႈ၊ လႅၼ်ၵၼ်ၸွမ်းဢွၼ်ႊလၢႆႊ လႅၼ်ၵၼ်ၸွမ်းဢၼ်ပဵၼ် ၵူႈလွင်ႈလွင်ႈၼႆႉၼႆၸိုင် မၢင်ၸိူဝ်း မၢင်ၸိူဝ်းၼႆႉၼႆႉ ႁဵတ်းႁႂ်ႈၸၢတ်ႈပၢၼ်ပိူၼ်ႈ ၵူႈလႆႈလူႉ လွင်ႈလႅၼ်ၵၼ်ၼႆႉ ၼေႃႈ။ လွင်ႈလႅၼ်ၵၼ်ၼႆႉၼႆႉ မိူၼ်ၼင်ႇဝႃႈ ႁဵတ်းႁႂ်ႈၸၢတ်ႈပၢၼ်ပိူၼ်ႈ ၵူႈလႆႈလူႉယဝ်ႉသေဢမ်ႇၵႃးၼႆၸိုင် လွင်ႈလႅၼ်ၵၼ်ၼႆႉၼႆၸိုင် ဢဝ်ဢၼ်ၼႆႉသေလႄႈ ႁဵတ်းသီးပွႃးယေးၸဝ်ႈၵဝ်ႇၵေႃႈ မီးတင်းၼမ်ယဝ်ႉ။ ၸွင်ႇမီးႁႃႉ ဢမ်ႇမီး။ မိူၼ်ၼင်ႇဝႃႈ သုရႃႇမေႇရယႃႇ မႃးတူၺ်းၵေႃႈ သုရႃႇမေႇရယႃႇ ၵိၼ်ဢိတ်းဢိတ်းတႄႉၵေႃႈ ၸဝ်ႈႁဝ်းဢမ်ႇပေႃးဝႃႈ၊ ၵိၼ်ၼမ်ၼမ်တႄႉၵေႃႈ လီၵႂၢင်ႈလီၵႂႃႇ။ ပေႃးဝႃႈၼႆယဝ်ႉ သုရႃႇမေႇရယႃႇၼႆၵေႃႈ မၢင်ၸိူဝ်းၵိၼ်လွင်ႈသုရႃႇမေႇရယႃႇ ၼမ်ႉသုရႃႇ ဢၼ်ဝႃႈၵေႃႈ ဢမ်ႇၸႂ်ႈ ဢၼ်လူင်တူဝ်လိုမ်းၶိင်းၼႆႉ ၼမ်မႃးႁႃႉ ၼမ်မႃး။ ၵိၼ်ဢၼ်လူင်တူဝ်လိုမ်းၶိင်းၼႆႉ ႁႅင်းႁႃႉၼႆ တေႃႈၼင်ႇပေႃႈမႄႈၸဝ်ႈၵဝ်ႇ ၸဝ်ႈၵဝ်ႇယင်းဢမ်ႇၶႂ်ႈႁူႉၶိုၼ်းယဝ်ႉ။ တေႃႈၼင်ႇတူဝ်ၸဝ်ႈၵဝ်ႇ ၸဝ်ႈၵဝ်ႇဢမ်ႇၶိုၼ်းဢဝ်လႆႈ ၸင်ႇမီးဢမ်ႇမီး။ တေႃႈၼင်ႇပေႃႈမႄႈၸဝ်ႈၵဝ်ႇၼႆၵေႃႈ တမ်းၽူႈသၢၵ်ႈ မၢင်ပွၵ်ႈမၢင်လႂ် ပေႃႈလဵင်ႉမႄႈလဵင်ႉႁဝ်းၵေႃႈ သင်ႁဝ်းၵေႃႈယင်းငိၼ်းႁိုဝ်ၼႆ ၵိၼ်လဝ်ႈမဝ်းၵႅမ်မႃး မႃးၽၼ်းပေႃႈၽၼ်းမႄႈ ၽၼ်းပီႈၽၼ်းၼွင်ႉ ၸင်ႇမီးဢမ်ႇမီး။ သေၼႆၼႆၼႆႉ ၸွင်ႇလီၵူဝ်ႁႃႉ ဢမ်ႇလီၵူဝ်။ လီၵူဝ်တႄႉတႄႉယဝ်ႉ။ ပေႃးဝႃႈပဵၼ်ၵူၼ်းၸိူင်ႉၼၼ်ၼႆ ၵိူတ်ႇမႃးပဵၼ်ၵူၼ်းၸိူင်ႉၼၼ်ၼႆ တိုၼ်းသုမ်းၽဝပဵၼ်ၵူၼ်းယဝ်ႉ။ တိုၼ်းဢီႈသင်ၶႃႈၵေႃႈ သုမ်းၽဝပဵၼ်ၵူၼ်းယဝ်ႉ။ ၵိူတ်ႇမႃးပဵၼ်ၵူၼ်းၼႆ ႁဝ်းဢမ်ႇမျၢတ်ႈၵေႃႈ ယႃႇႁႂ်ႈသုမ်း လုမ်းလႃးတူဝ်ၸႂ် တေလႆႈဢီႈသင်ၶႃႈၵေႃႈ လုမ်းလႃး တူဝ်ႁဝ်းၵေႃႈ တေလႆႈလုမ်းလႃး တူဝ်ႁဝ်းတေလႆႈႁဵတ်းႁိုဝ်လုမ်းလႃးၼႆၸိုင် ပေႃႈလဵင်ႉမႄႈလဵင်ႉႁဝ်းၶဝ် ၵႃႈပၢၼ်ယၢမ်းမိူဝ်ႈလဵဝ်ၼႆႉၼႆႉ တၢင်းၵိၼ်တၢင်းယႅမ်ႉၼႆႉ ၸွင်ႇမၼ်းၼမ်။ တၢင်းၵိၼ်တၢင်းယႅမ်ႉ ယေႃးၵႃႇၼႆႉ မၼ်းမႃးၸွမ်းသင်၊ မႃးၸွမ်းတၢင်းၵိၼ်။ ႁဝ်းၶႃႈမီးယၢင်ႇဢေႇၼႆႉ ပေႃးႁၼ်တၢင်းၵိၼ် ႁဝ်းၼႆႉ ၵိၼ်ပၼ်ႁိုင်ဢိမ်ႇဢိမ်ႇ ၵိၼ်ပၼ်ႁိုင်တဵမ်တဵမ် ဢမ်ႇၸႂ်ႈ ဢမ်ႇၸႂ်ႈ။ ပေႃးႁဝ်းၵိၼ်ၼႆၵေႃႈ ဝၢၼ်တီႈသုတ်း ၶူပ်းတီႈတွင်ႉႁဝ်းယဝ်ႉ။ ၸၢင်ႈၸႂ်ႈ ဢမ်ႇၸႂ်ႈ။ ဝၢၼ်တီႈသုတ်းႁဝ်း တေမႃးၶူပ်းတီႈတွင်ႉႁဝ်း တူဝ်ႁဝ်းၵေႃႈ တေလႆႈတူၺ်းထိုင်ဢႃႈ၊ တူဝ်ႁဝ်းဢမ်ႇတူၺ်းထိုင်လႆႈ။ ၵူၺ်းၵႃႈ တူဝ်ႁဝ်းၵေႃႈ တေလႆႈတူၺ်းထိုင် ယဝ်ႉၵေႃႈ တွၼ်ႈတႃႇယေႃးၵႃႇ တေဢမ်ႇၶဝ်ႈမႃးၼႂ်းတူဝ်ႁဝ်းၼၼ်ႉၵေႃႈ ႁဝ်းတေလႆႈတူၺ်းထိုင်။ သမ်ႉႁႅင်းၸႂ်ႁဝ်း ယၢင်ႇၶႃႈၵေႃႈ ၸႂ်ႁဝ်းၵေႃႈ တေလႆႈတူၺ်းထိုင်ဢႃႈ။ ပေႃးဝႃႈ ၸႂ်ႁဝ်းဢမ်ႇတူၺ်းထိုင်မၼ်းၼႆၸိုင် မၼ်းတေၶုၼ်ႇတိၵ်းတိၵ်းဢႃႈ။ ၸႂ်ယၢင်ႇၶႃႈၵေႃႈ ၸႂ်ၶုၼ်ႇ ၸႂ်လမ် ၸႂ်ဢမ်ႇလီ။ ပိူၼ်ႈဝႃႈၸႃႉ ၵူၼ်းၵေႃႉၼႆႉၼႆႉ ဢမ်ႇႁၢင်ႈလီသေတႃႉၵေႃႈ ပေႃးၸႂ်လီၼႆတႄႉ ႁဵတ်းၵေႃႈလႆႈဢေႃႈ။ သင်ဝႃႈ ဢမ်ႇဝႃႈ ၵူၼ်းၵေႃႉၼႆႉၼႆႉ တူဝ်ၶိင်းမၼ်းဢမ်ႇႁၢင်ႈလီသေတႃႉၵေႃႈ ၵူၺ်းၵႃႈ ၸႂ်မၼ်းလီၼႆ ႁဵတ်းၵေႃႈလႆႈဢေႃႈ။ ၵူၺ်းၵႃႈ ၵူၼ်းႁဝ်းၼႆႉၼႆႉ တွၼ်ႈတႃႇတူဝ်ၶိင်းႁဝ်းတေႁၢင်ႈလီၼၼ်ႉ တွၼ်ႈတႃႇတူဝ်ၶိင်းႁဝ်းတေႁၢင်ႈလီ တွၼ်ႈတႃႇတူဝ်ၶိင်းႁဝ်းတေဢမ်ႇမဵၼ်ၼၼ်ႉၼႆႉ ၸၢင်ႈဢၢပ်ႇၼမ်ႉပၼ် ဢၢပ်ႇၼမ်ႉပၼ်။ မၢင်ၸိူဝ်းဢမ်ႇတွပ်ႇၼႆႉ ဢမ်ႇဢၢပ်ႇၼမ်ႉယဝ်ႉၼႄႇ။ ပေႃႈမႄႈ ပေႃႈမႄႈႁဝ်းၶဝ်ၼႆႉ လႆႈသိုဝ်ႈ ပေႃးဝႃႈ ၼိုင်ႈဝၼ်းၼႆႉ ႁဝ်းဢၢပ်ႇၼမ်ႉလၢႆပွၵ်ႈ။ ဝႆႉဝႃႈ ၼိုင်ႈဝၼ်းၼႆႉ ႁဝ်းဢၢပ်ႇၼမ်ႉသွင်ပွၵ်ႈၼႆၼႆၼေႃႈ။ ပေႃးဝႃႈ 3 ဝၼ်းၼႆႉ ဢမ်ႇလႆႈဢၢပ်ႇလႆႈပွၵ်ႈၼႆလူး တေႁွမ်ဝႆႉဢႃႈ။ ပေႃးဝႃႈ 3 ဝၼ်း ႁဝ်းဢမ်ႇဢၢပ်ႇၼမ်ႉလႆႈပွၵ်ႈၼႆ ယူႇႁိမ်းပိူၼ်ႈၼႆႉ ပိူၼ်ႈတေၶႂ်ႈယူႇႁိမ်းႁဝ်း။ မၢင်ပွၵ်ႈမႃး ယႃႇပေဝႃႈယူႇႁိမ်းပိူၼ်ႈၼႃႇ ၼူမ်ၶိုၼ်းတူဝ်ၸဝ်ႈၵဝ်ႇ ဢႃးလူဝ်း မၼ်းၼႆႉ ဢႃးလူဝ်း မၼ်းႁွမ်တူႇ ႁွမ်တူႇမၼ်းမႃးယဝ်ႉ။ တူၺ်းၼင်ႇတူဝ်ၶိင်းႁဝ်းၼႆႉ 3 ဝၼ်းၼႆႉ ဢမ်ႇဢၢပ်ႇၼမ်ႉၼႆၸိုင် ၸွင်ႇမဵၼ်ႁႃႉ ဢမ်ႇမဵၼ်။ ၵူၺ်းၵႃႈၼႆႉ တွၼ်ႈတႃႇတူဝ်ၶိင်းဢွၼ်ႇႁဝ်းၼႆႉ ႁႂ်ႈပိူဝ်ႈႁၢင်ႈလီ ႁႂ်ႈပိူဝ်ႈပိူၼ်ႈ ႁႂ်ႈပိူဝ်ႈမူတ်းသႂ်ၼႆႉၼႆႉ ႁဝ်းလႆႈဢၢပ်ႇပၼ်ၼမ်ႉ ႁဝ်းလႆႈတႃးပၼ်ၼမ်ႉ။ တွၼ်ႈတႃႇၼႃႈတႃႁဝ်း ပိူဝ်ႈႁၢင်ႈလီ ႁဝ်းလႆႈတႃးပၼ်သင် တႃးပၼ်သင်ၼႃႇၶႃႈၼႆႉ သင်လႆႈတႃး ဢမ်ႇလႆႈတႃး ပေႃးၶဝ်တႃးဝႃႈ လႄႈဝႃႈ သိင်ႇသူပ်းႁဝ်း ပိူဝ်ႈႁၢင်ႈလီ ႁဝ်းလႆႈႁၢင်ႈပၼ် ႁဝ်းလႆႈယွမ်းပၼ် ႁဵတ်းႁႂ်ႈပိူဝ်ႈလီလွမ်လီတူၺ်း။ ဢၼ်ၼႆႉ ၸဝ်ႈၶႂ်ႈဝႃႈသင်လႃႇဢေႇ ၼႆၸိုင် တွၼ်ႈၼင်ႇတူဝ်ႁဝ်းၼႆႉ ႁႂ်ႈပေႃးႁၢင်ႈလီ ႁဝ်းလႆႈသုၵ်ႈသီပၼ်။ ၵူၺ်းၵႃႈ ႁူဝ်ၸႂ်ႁဝ်း ႁႂ်ႈမၼ်းပိူဝ်ႈႁၢင်ႈလီၼႆႉ ႁဝ်းလိုမ်းသုၵ်ႈသီမၼ်းဢေႃႈ။ ၼႆႉ သင်ၸႂ်ႈ သင်ၸႂ်ႈ။ တွၼ်ႈၼင်ႇတူဝ်ၶိင်းႁဝ်းၼႆႉ ၵႃႈၼႆႉ ဢၢပ်ႇၼမ်ႉပၼ် မိူဝ်ႈဝၼ်းသွင်ပွၵ်ႈ ႁႂ်ႈမၼ်းပိူဝ်ႈလီလွမ်လီတူၺ်း ႁႂ်ႈမၼ်းပိူဝ်ႈႁၢင်ႈလီ။ ၶူဝ်းဢၼ်လႂ်မႂ်ႇ ၵႃႈၼႆႉ သႂ်ႇပၼ် ႁၢင်ႈၽၢင်ႁဝ်း ၼႃႈတႃႁဝ်း ၵႃႈၼႆႉဢေႃႈ ၼႆၸိုင် ႁဵတ်းပၼ်။ ၵူၺ်းၵႃႈ ႁူဝ်ၸႂ်ႁဝ်းၼႆႉ လႆႈသုၵ်ႈပၼ်မၼ်းၼႆႉ မၼ်းတေလမ်ႁႄႉၵႃႈႁိုဝ် မၼ်းတေၵိူဝ်ႇမႃးႁႄႉၵႃႈႁိုဝ် ႁဝ်းလူဝ်ႇၽၢင်ႉသတိၼႆႉဢေႃႈ။ သင်ၸႂ်ႈႁႃႉ ဢမ်ႇၸႂ်ႈ။ ၼင်ႇဝႃႈၼႆႉ ႁႂ်ႈၸႂ်ဢွၼ်ႇႁဝ်းၼၼ်ႉ ပိူဝ်ႈႁၢင်ႈလီ၊ ႁႂ်ႈၸႂ်ဢွၼ်ႇႁဝ်းၼၼ်ႉ ပိူဝ်ႈၵတ်းယဵၼ်။ သင်ဝႃႈ မၼ်းၸႂ်ဢွၼ်ႇႁဝ်းၼၼ်ႉၼႆႉ မၼ်းၶႆႇ မၼ်းၵိူဝ်ႇမႃးယင်းၼႃႇယဝ်ႉၼႆႉ မၼ်းတေၶိုဝ်ႉၸႂ် မၼ်းတေမႆႈၸႂ်။ သင်ၸႂ်ႈႁႃႉ ဢမ်ႇၸႂ်ႈ။ မိူၼ်ၼင်ႇဝႃႈ ၸႂ်ဢွၼ်ႇႁဝ်းၼႆႉ မၼ်း ဢၼ်ပဵၼ်ၶႆႈၸႂ်ၼၼ်ႉ မၼ်းပဵၼ်လေႃးၽ မတ်ႉသႂ်ႇတီႈႁူဝ်ၸႂ်ႁဝ်း။ လႆႈႁႃ လႆႈႁဵတ်း လႆႈသၢင်ႈ လႆႈႁၢင်ႈ လႆႈပွင် တေႃးသ မႃးၶူမ်ႇတမ်မၼ်းဝႆႉ။ တေႃးသၼႆၸိုင် ၼႂ်းမၢင်ပွၵ်ႈမၢင်လႂ် တေႃးသၵေႃႈ မႃးၶူမ်ႇတမ်မၼ်းဝႆႉ။ မေႃးႁ မႃႇၼ သင်ၸႂ်ႈ ဢမ်ႇၸႂ်ႈ။ မႃႇၼ သူပဵၼ်လႆႈၵေႃႈပဵၼ်လႆႈ သူႁဵတ်းလႆႈပဵၼ်လႆႈၼႆၵေႃႈ ဢမ်ႇမိူၼ်သူၸိူင်ႉၼႆ။ ဢၼ်ပဵၼ်မႃႇၼ ပႅင်ႇၵၼ်ဝႃႈ ပႅင်ႇၵၼ်မႃးၼႆႉ ႁူဝ်ၸႂ်ႁဝ်းၼႆႉ ဢိုတ်းသုမ်ႇဢဝ်ဝဝ်းလမ်ဝႆႉဢေႃႈၼႆ ပိူဝ်ႈႁဝ်းဢမ်ႇသုၵ်ႈသီမၼ်း။ သင်ၸႂ်ႈႁႃႉ ဢမ်ႇၸႂ်ႈ။ ၼင်ႇဝႃႈ ႁူဝ်ၸႂ်ႁဝ်းၼၼ်ႉ ႁဝ်းတေလႆႈ တေႃႇၼင်ႇတူဝ်ႁဝ်း ႁဝ်းတင်းဢဝ်ၼမ်ႉသေသုၵ်ႈသီမၼ်း၊ တေႃႇၼင်ႇၼႃႈႁဝ်း ႁဝ်းတင်းဢဝ်လွင်ႈဢၼ်ပဵၼ်ၼႆၸိုင် ႁဝ်းတင်းဢဝ်သုၵ်ႈသီမၼ်းၼႆ။ ၵူၺ်းၵႃႈ ႁူဝ်ၸႂ်ႁဝ်းၼႆႉ ႁဝ်းလိုမ်းသုၵ်ႈတႄႉဢမ်ႇလႆႈ။ ႁူဝ်ၸႂ်ႁဝ်းၼႆႉ လိုမ်းၼႆႉၵေႃႈ လိုမ်းသုၵ်ႈတႄႉဢမ်ႇလႆႈ။ ႁဝ်းတေလႆႈသုၵ်ႈႁူဝ်ၸႂ် ႁဝ်းတေလႆႈႁဵတ်း ႁဝ်းတေလႆႈထွမ်ႇထမ်းတြႃးဢေႃႈ။ တေလႆႈယင်းၵေႃႈ ထွမ်ႇထမ်းတြႃး။ ပေႃးဝႃႈႁဝ်းထွမ်ႇထမ်းတြႃးၼႆ မိူၼ်ၸိူင်ႉၼင်ႇ ၼမ်ႉၵတ်းသဵၼ်ႈၸႂ်ၼၼ်ႉ မႃးသူပ်းလၢင်ႉပၼ်ႁူဝ်ၸႂ်ႁဝ်းၼႆႉ ႁူဝ်ၸႂ်ႁဝ်းၼႆႉ တေပဵၼ်ႁူဝ်ၸႂ်ဢၼ်ႁၢင်ႈလီယဝ်ႉ။ ၸၢင်ႈၸႂ်ႈႁၢင်ႈၸႂ်ႈ။ ၼင်ႇဝႃႈ ပေႃႈမႄႈႁဝ်းၶဝ်ဢိူၺ်းၼႆၸိုင် ၵိူတ်ႇမႃးပဵၼ်ၵူၼ်းၼိုင်ႈၸၢတ်ႈ ဢမ်ႇၺႃးယႃႇပေသုမ်း လုမ်းလႃးတူဝ်ၸႂ် ၵူႈၽႂ်ႁင်းမၼ်း။ လုမ်းလႃးတူဝ်ၸႂ် ၵူႈၽႂ်ႁင်းမၼ်း ပွင်ႇဝၢင်းၵၢၼ်လီ သုၵ်ႈသီၸႂ်ႁဝ်း ပေႁႂ်ႈဝဝ်းလမ် ၵူဝ်ႁဝ်းလႆႈၶၢမ်ႇ ၵူဝ်ႁဝ်းလႆႈၶိုၼ်းတူၵ်းၵႂႃႇတီႈဢၼ်ဢမ်ႇလီ။ ၼႃႇ ၽြႃးပဵၼ်ၸဝ်ႈႁဝ်းၶဝ် ၸဝ်ႈသြႃႇလူင်ႁဝ်းၶဝ် ၸိူဝ်းဢၼ်မေႃႁူႉထမ်းၶဝ် သင်ႇသွၼ်ဝႆႉႁဝ်းၼႆႉ။ ၼင်ႇၼၼ် တိုဝ်ႉတၼ်းဝၼ်းမိူဝ်ႈၼႆႉၼႆသေလႄႈ ၶၢဝ်းယၢမ်းမၼ်းၵေႃႈ သမ်ႉႁွတ်ႈထိုင်မႃးယဝ်ႉၼႆသေလႄႈ ၸဝ်ႈႁဝ်းဝႃႈ ဢၼ်ပဵၼ်ဝွၵ်းဢၼ်ၼႆႉၼႆသေ ႁဝ်းၶိုၼ်းႁူမ်ႈၵၼ်သေလႄႈ ႁူမ်ႈသဵင်ႁႅင်းႁႅင်း ၽွမ်ႉၵၼ်ၶိုၼ်းဝႃႈထႅင်ႈသွင်ၵမ်းၼိုင်ႈၵွၼ်ႇ။ ၵိူတ်ႇပဵၼ်ၵူၼ်းၼိုင်ႈၸၢတ်ႈ ဢမ်ႇၺၢတ်ႈယႃႇပေသုမ်း လုမ်းလႃးတူဝ်ၸႂ် ၵူႈၽႂ်ႁင်းမၼ်း ပွင်ႇဝၢင်းၵၢၼ်လီ သုၵ်ႈသီၸႂ်ႁဝ်း ပေႁႂ်ႈဝဝ်းလမ် ၵူဝ်လႆႈၶၢမ်ႇမိူင်းဢလၢႆး။ ၼင်ႇဢၼ် မိူဝ်ႈတၼ်းဝၼ်းမိူဝ်ႈၼႆႉၼႆၸိုင် ပေႃႈမႄႈၶဝ် ႁဝ်းႁႃးတင်းသဵင်ႈတင်းလၢႆ ႁဝ်းၶႃႈၵိူတ်ႇပဵၼ်ၵူၼ်း မူၼ်းပဵၼ်ႁၢင်ႈမႃးယဝ်ႉ။ ႁႂ်ႈႁဝ်းၶႃႈပေႃးမီးၵႃႈၶၼ်ၼၼ်ႉၼႆၸိုင် ႁဝ်းၶႃႈလူဝ်ႇလႆႈၶိုၼ်း သုၵ်ႈသီတူဝ်ႁဝ်း သုၵ်ႈသီၸႂ်ႁဝ်းယဝ်ႉသေဢမ်ႇၵႃး ႁႂ်ႈႁဝ်းၶႃႈပဵၼ်ၵူၼ်းမီးၵႃႈၶၼ်ၵႂႃႇ ႁင်းၽႂ်မၼ်းၼႆၸိုင် ယူႇတီႈၼႆႈသေ ၸဝ်ႈႁဝ်း မိူဝ်ႈတၼ်းဝၼ်းမိူဝ်ႈၼႆႉ လႆႈၶိုၼ်းမႃးမဵတ်ႉတႃႇတြႃးပၼ် တၵႃႇၼႃႈယိင်းၸၢႆးၶဝ် ႁႂ်ႈမၢတ်ႈထွင်တွင်းဢဝ်ဝႆႉၼႂ်းႁူဝ်ၸႂ်ယဝ်ႉသေဢမ်ႇၵႃး တေဢဝ်ၶၼ်ႈၼႆႉၵႂႃႇဝၼ်းတၢင်းမိူဝ်းၼႃႈ လွင်ႈၵၢၼ်တႃႇၼ လွင်ႈၵၢၼ်သီႇလ လွင်ႈၵၢၼ်ၽႃႇဝၼႃႇ လွင်ႈၵၢၼ်လီၵုသူဝ်ႇၼၼ်ႉ ယႃႇဢွၼ်ၵၼ်လူင် ယႃႇဢွၼ်ၵၼ်လိုမ်းယဝ်ႉသေဢမ်ႇၵႃး ၶတ်းၸႂ်သုၵ်ႈသီႁူဝ်ၸႂ်ပႃးၼႆ ၸဝ်ႈႁဝ်း တေဢဝ်ၶေႃႈၵႂၢမ်းမဵတ်ႉတႃႇတြႃးၼႆႉသေ ၽၢၵ်ႇတွၼ်ႈပၼ်တၵႃႇၶိင်းၼၢႆးယိင်းၸၢႆးၶဝ် ႁႂ်ႈဢွၼ်ၵၼ်လႆႈယူႇလီၵိၼ်ဝၢၼ် ႁႂ်ႈလႆႈဢွၼ်ၵၼ်ၵတ်းယဵၼ်ၶျၢမ်းသႃႇ ႁႂ်ႈလႆႈဢွၼ်ၵၼ်မီးမင်ႇၵလႃႇယဝ်ႉသေဢမ်ႇၵႃး။